မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 16 မႂ်ႇသုင်ၼႂ်းဝၼ်းထီႉ 16 5 လိူၼ် ပီ 2026 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ဢမ်ႇလႆႈႁူပ်ႉၺႃးၵၼ်ၵေႃႈ လၢႆဝၼ်းသွင်ဝၼ်းယဝ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈသင်လႄႈၼႆ ၶႃႈႁဝ်းၸၢႆးဝၼ်းၵေႃႈ တေၵဵပ်းဢဝ်ၶၢဝ်ႇလၢႆႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇၼႆၶႃႈၼေႃႈ။ ဢေႃႈၶႃႈ မိူၼ်ၸိူင်ႉၼင်ႇ ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈ ဢၼ်တိုၵ်ႉၵိုတ်းဝႆႉ သိုၵ်းၶူဝ်းၶဵဝ် SSPP ဢၼ်ၵဝ်ႇၵဝ်ႇၼၼ်ႉၶႃႈၼေႃႈ။ ၵူၺ်းၵႃႈ ႁဵတ်းသင်လႄႈ သိုၵ်းၶူဝ်းၶဵဝ် SSPP ၼၼ်ႉ တိုၵ်ႉပေႉၵိၼ်ၵူၼ်းၸၢဝ်းၶိူဝ်းတႆးႁဝ်းၶႃႈယူႇတိၵ်းတိၵ်းၼႆႉ ၵွပ်ႈပိူဝ်ႈသင်လႄႈ ဢၼ်တီႈပိူၼ်ႈပေႉၵိၼ်ၵူၼ်းမိူင်းတႆးႁဝ်းၶႃႈလႄႈ သိုၵ်းၶူဝ်းၶဵဝ်တိုၵ်ႉမီးယူႇ ၵူၺ်းၵႃႈ ဢၼ်မီးယူႇၼၼ်ႉ ဢမ်ႇႁႄႉၵင်ႈပၼ်သင်ၵူၼ်းမိူင်း သမ်ႉပၢႆၶီႈၼဵၵ်းတဵၵ်းတဵင် ဢထမ်ႇမၵူၼ်းမိူင်း ၸိူဝ်းၼႆႉ ၶႃႈႁဝ်းၶႂ်ႈထၢမ်ဝႃႈ ၵူၼ်းသိုၵ်းၶူဝ်းၶဵဝ်ၸိူဝ်းၼႆႉၼၼ်ႉ ၶဝ်ႁဵတ်းၵၢၼ်ပၼ်ၽႂ် ယဝ်ႉၶဝ်ႁဵတ်းၵၢၼ်ပၢႆးမၢၵ်ႈမီးတႃႇၽႂ် ဢၼ်ၼႆႉၶႃႈ။ ဢၼ်ၼႆႉၵေႃႈ မီးပီႈၼွင်ႉၵူၼ်းမိူင်းတႆးပွတ်းႁွင်ႇၶႃႈ လၢတ်ႈမႃးဝႃႈ ၸုမ်းၸိူဝ်းဢၼ်ယူႇၵိုတ်းဝႆႉ ၸႃႉဢၼ်ၵဝ်ႇၵဝ်ႇၼႆႉ မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉၶဝ် လဝ်းပၢၼ်ႇၶႄႇၶဝ် သိုၵ်းၵူဝ်းၵၢင်ႉၶဝ် လဝ်းပၢၼ်ႇၶႄႇၶဝ် မႃးၶုတ်းယႃႉ တူင်ႈႁႆႈတူင်ႈၼႃး ၼႂ်းၼႄႇၸႄႈဝဵင်းလႃႈသဵဝ်ႈႁဝ်းၶႃႈၼႆႉ ပဵၼ်ပွတ်းဢွၼ်ႇတွၼ်ႈၼိုင်ႈၼႆႉ ႁဵတ်းသင်လႄႈ သိုၵ်းၶူဝ်းၶဵဝ် တႃလိူမ်ႈမၼ်းမၼ်း ႁၼ်ပိူၼ်ႈယႃႉ တိုၵ်းႁႆႈလွၵ်းၼႃး ႁၼ်ပိူၼ်ႈယႃႉ ၶူဝ်းၶွင်ၽႅၼ်ႇလိၼ်မိူင်းတႆး ၵူၺ်းၵႃႈဢမ်ႇႁဵတ်းသင် ဢမ်ႇႁႄႉၵင်ႈ ဢမ်ႇႁၢမ်ႈတၢပ်ႈပၼ် ၸိူဝ်းၸႃႉၼၼ်ႉသေဢိတ်း။ ႁဵတ်းသင်လႄႈ သမ်ႉမႃးပေႉၵိၼ် ပေႃႈမႄႈပီႈၼွင်ႉၵူၼ်းမိူင်းယူႇတိၵ်းတိၵ်း။ ၸၢႆးဝၼ်းဝႃႈ ထုၵ်ႇလီပဵၼ်ယူႇႁႃႉ သိုၵ်းၸိူဝ်းၼႆႉ၊ ထုၵ်ႇလီမီးဝႆႉ ၵိုၵ်းဝၢၼ်ႈၵိုၵ်းမိူင်းယူႇၶႃႈႁႃႉ သိုၵ်းၸိူဝ်းၼႆႉ ၼႆၶႃႈၼေႃႈ။ ပေႃးမၼ်းပဵၼ်မႃးၸိူင်ႉၼၼ်တႄႉတႄႉၼႆ ၵမ်းၼႆႉ ၵူၼ်းမိူင်းၼႆႉ တေပိုင်ႈဢိင်ၸိူဝ်ႉယႂ်ႇၽႂ်ၶႃႈလႃႇ။ ၵူၼ်းမိူင်းတႆးပွတ်းႁွင်ႇႁဝ်းၶႃႈ ဢၼ်တေယုၵ်ႉတေယၢႆႉ တေၶၢႆႉတေပၢႆႈၼၼ်ႉၵေႃႈ မီးထႅင်ႈတင်းၼမ်ၶႃႈ။ ၵွပ်ႈပိူဝ်ႈဝႃႈ ဢၼ်တေၶၢႆႉ ဢၼ်တေပၢႆႈ ဢမ်ႇၸႂ်ႈဝႃႈ ဢမ်ႇႁၵ်ႉၽႅၼ်ႇလိၼ် ဢမ်ႇႁၵ်ႉဝၢၼ်ႈမိူင်း ဢမ်ႇႁၵ်ႉဝၢၼ်ႈၵိူတ်ႇတူဝ်ၸဝ်ႈၵဝ်ႇ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈသင်လႄႈ တေလႆႈၶၢႆႉ တေလႆႈပၢႆႈထႅင်ႈ၊ ၸႃႉဢၼ်ပၢႆႈၵေႃႈ သမ်ႉပႆႇလႆႈမိူဝ်းၶိုၼ်း၊ ၸႃႉဢၼ်ပႆႇလႆႈပၢႆႈၵေႃႈ သမ်ႉပေႃးတေႁႅၼ်းၶူဝ်းထႅင်ႈ။ ႁဵတ်းၸိူင်ႉၼႆၼၼ်ႉ ပွင်ႇဝႃႈ ၼႂ်းမိူင်းတႆးပွတ်းႁွင်ႇၼႆႉ မီးသိုၵ်းၵေႃႈ မိူၼ်ၸိူင်ႉဝႃႈ ဢဝ်ၸိုဝ်ႈသဵင်မၼ်းၵူၺ်း တႃႇတေႁႃၵိၼ်လဵင်ႉတွင်ႉၵူၺ်းၼႆ။ ဢၼ်ၼႆႉ ၽႂ်တေထဵင်လႆႈၼႆ ၶိုၼ်းတွပ်ႇပၼ်ၸၢႆးဝၼ်းဢိတ်းၼိုင်ႈ။ ၵွပ်ႈပိူဝ်ႈသင်လႄႈ ၶႃႈႁဝ်းဢွၵ်ႇမႃးလၢတ်ႈၶၢဝ်ႇႁဵတ်းၸိူင်ႉၼႆလႃႇ၊ ဢမ်ႇၸႂ်ႈဝႃႈ ၸင်းသိုၵ်းၶူဝ်းၶဵဝ် ဢမ်ႇၸႂ်ႈဝႃႈ ၸင်းၶဝ်ၼႃႇဢလႃးလႄႈ ဢွၵ်ႇမႃးလၢတ်ႈ ဢမ်ႇၸႂ်ႈ။ ၵွပ်ႈပိူဝ်ႈလွင်ႈတႄႉတႄႉၸိူဝ်းၼႆႉၼႆႉ SSPP ၶူဝ်းၶဵဝ်ဢၼ်ဝႃႈၼႆႉ ပဵၼ်သိုၵ်းၵိုၵ်းပိုၼ်းၼႂ်းမိူင်းတႆးၵေႃႈၸႂ်ႈတႄႉၶႃႈ။ ၵူၺ်းၵႃႈ ႁဵတ်းသင်လႄႈ ပဵၼ်သိုၵ်းၵိုၵ်းပိုၼ်းၼႂ်းမိူင်းတႆး၊ ဢသၢၵ်ႈသိုၵ်းဢၼ်ပဵၼ်တပ်ႉသိုၵ်းလုၵ်ႉၽိုၼ်ႉ ဢသၢၵ်ႈယႂ်ႇယၢဝ်းသေပိူၼ်ႈၼႂ်းမိူင်းတႆး။ ၵူၺ်းၵႃႈ တၢင်းႁဵတ်းၶဝ်ၼၼ်ႉ ဢမ်ႇမီးၽွၼ်းလီပုၼ်ႈတႃႇၸိူဝ်ႉၶိူဝ်းဝၢၼ်ႈမိူင်းတႆးသေပွၵ်ႈ။ ဢမ်ႇမီးဝႃႈ တႃႇတေႁႄႉၵင်ႈပၼ်ၵူၼ်းမိူင်းတီႈၼၼ်ႈဢိူဝ်ႈ ႁႂ်ႈလွတ်ႈၽေး ၸိူင်ႉၼၼ်ဢိူဝ်ႈ ၸိူင်ႉၼႆဢိူဝ်ႈ ဢမ်ႇမီးသေပွၵ်ႈ။ ၵွပ်ႈပိူဝ်ႈၼၼ်လႄႈ ႁဵတ်းသင်လႄႈ ပဵၼ်သိုၵ်းဢၼ်ဝႃႈၼႆႉ တိုၼ်းတေလႆႈတိုၵ်းလႄႈ ပေႉၵိၼ်ၵူၼ်းမိူင်းၵူၺ်းႁႃႉ၊ ဢမ်ႇၼၼ် တိုၼ်းတေလႆႈဝႅၵ်ႇၵွင်ႈႁေ ႁႃၵိၼ် မိပ်ႇငႅၼ်း ပေႃႈမႄႈပီႈၼွင်ႉၵူၼ်းမိူင်းၵူၺ်းႁႃႉ။ ပေႃးႁဝ်းၶႃႈလၢတ်ႈသိုဝ်ႈသိုဝ်ႈၵေႃႈ တပ်ႉသိုၵ်းဢၼ်ၼႆႉ တေပဵၼ်ၸူၼ်ၵူၺ်းၶႃႈ ဢမ်ႇၸႂ်ႈသိုၵ်း။ ၵူၺ်းၵႃႈ ဢဝ်ၼႃႈတိုဝ်းသိုၵ်းၼၼ်ႉ မႃးႁႃၵိၼ်ၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပၢႆးမၢၵ်ႈမီးၶဝ်ၼႆႉ တေပဵၼ်လွင်ႈတၢင်းဢၼ် ယၢပ်ႇၽိုတ်ႇ ၶၢၼ်ႉႁဵတ်းၵၢၼ် ဢမ်ႇမီးပၢႆးပိင်ႇၺႃႇ ပဵၼ်ၵူၼ်းလူင်ၸၼ်ႉတႅမ်ႇ လိူဝ်သေႁဵတ်းႁူဝ်ၼႃႈၸူၼ် ႁဵတ်းႁူဝ်ၼႃႈမုၵ်ႉၸုမ်းၸူၼ်ၼၼ်ႉ ဢမ်ႇၸၢင်ႈႁဵတ်းၵၢၼ်သင်။ ႁဵတ်းၵၢၼ်တႃႇၸိူဝ်ႉၸၢတ်ႈၵေႃႈ တႃႇတေလႅၼ်ႈၸွမ်းၵူၼ်းၸုမ်းၼၼ်ႉၸုမ်းၼႆႉ တႃႇတေလႆႈၵိၼ် ၼမ်ႉတူၵ်းၼမ်ႉယွႆႉဢွၼ်ႇ ဢိတ်းဢွတ်းတီႈပိူၼ်ႈသေ ၶိုၼ်းမႃးပေႉၵိၼ်ၵူၼ်းမိူင်းတႆးၸိူင်ႉၼႆ။ ပေႃးၵဝ်ၶႃႈလႆႈယိၼ်းဝႃႈ မိူင်းတႆးပွတ်းႁွင်ႇႁဝ်းၶႃႈၼႆႉ ပဵၼ်ၸိူင်ႉၼၼ်ၸိူင်ႉၼႆၼႆႉ ၵဝ်ၶႃႈၸဵပ်းၸႂ်ၵႅၼ်ႇတႄႉတႄႉၶႃႈ။ ႁူဝ်ၸႂ်ၵဝ်ၶႃႈ ၸဵပ်းၵႅၼ်ႇတႄႉတႄႉ။ ၵွပ်ႈပိူဝ်ႈသင်လႄႈ ႁူဝ်ၸႂ်ၵဝ်ၶႃႈၼႆႉ ၸဵပ်းၵႅၼ်ႇလႃႇ။ ၵွပ်ႈပိူဝ်ႈဝႃႈ သၽႃႇဝ ၼႂ်းမိူင်းတႆးႁဝ်းၶႃႈၼၼ်ႉ ပဵၼ်ၼႃႈတီႈၵူၼ်းမိူင်းတႆးႁဝ်းၶႃႈ လူဝ်ႇလႆႈၶႃႈ၊ ဢမ်ႇၸႂ်ႈၵူၼ်းၸၢဝ်းၶိူဝ်းပိူၼ်ႈ လူဝ်ႇလႆႈၼႃႇ၊ ဢမ်ႇၸႂ်ႈၼႃႈတီႈၸၢဝ်းၶိူဝ်းပိူၼ်ႈ လူဝ်ႇလႆႈၶႃႈ။ ၵမ်းၼႆႉ ပေႃးႁဝ်းၶႃႈမႃးလၢတ်ႈၸိူင်ႉၼႆ သမ်ႉဝႃႈတေဝႃႈ သူၸိူဝ်းၼႆႉ ယူႇၼွၵ်ႈဝၢၼ်ႈၼွၵ်ႈမိူင်းႁေ လၢတ်ႈယူႇဢႅပ်ႇဢႅပ်ႇတီႈ သူတေႁၼ်သင်ၼႆ။ တႃၵူၼ်းဢွၵ်ႇၶၢဝ်ႇၼႆႉ ၼမ်သေတႃသိုၵ်းဝၢၼ်ႈႁႆး။ သိုၵ်းဝၢၼ်ႈႁႆးလႄႈ ပၢႆးဝူၼ်ႉသိုၵ်းၶူဝ်းၶဵဝ် ဢမ်ႇမီး လႄႈ ဝူၼ်ႉဝႃႈ တိုၵ်ႉယူႇၼႂ်းဢွၵ်းလွၵ်းတိၼ်ၵႂၢႆး။ ဢွၵ်းလွၵ်းတိၼ်ၵႂၢႆးၼၼ်ႉ သင်ဝႃႈမၼ်းလိုၵ်ႉတႄႉ ႁဝ်းၶႃႈၵေႃႈဢမ်ႇဝႃႈၼေႃႈ။ ၵူၺ်းၵႃႈ ဢွၵ်းလွၵ်းတိၼ်ၵႂၢႆးၼၼ်ႉ ႁိုဝ်ၵေႃႈ လူင်းၵႂႃႇၵေႃႈ မၼ်းလိူဝ်လႆႈ 4 ၼိဝ်ႉၶႃႈ။ ၵူၺ်းၵႃႈ 4 ၼိဝ်ႉၼႆႉ ႁဵတ်းသင်လႄႈ ၵူၼ်းၼိုင်ႈ ၵူၼ်းႁဝ်းၶႃႈၼႆႉ ၼိုင်ႈၵေႃႉၼႆႉ တၢင်းသုင်ၼၼ်ႉ မီး 3 သွၵ်ႇပၢႆႁူဝ် ဢၼ်ဝႃႈၼၼ်ႉ ႁဵတ်းသင်လႄႈ SSPP ဢမ်ႇဢွၵ်ႇမႃးတီႈၼႂ်းဢွၵ်းလွၵ်းတိၼ်ၵႂၢႆးဢၼ်ၼၼ်ႉလႆႈသေပွၵ်ႈၶႃႈ။ ဢၼ်ၼႆႉၶႃႈၼႃႇ ဢၼ်ၼႆႉၶႃႈ ၶႃႈၵေႃႈၶႂ်ႈႁူႉၵႄႈ ဝႃႈပၵ်းပိူင်ၵၢၼ်ဝၢၼ်ႈၵၢၼ်မိူင်း ပၵ်းပိူင်ၸီးၵၢၼ်ဝၢၼ်ႈမိူင်း ပၵ်းပိူင်ၸီးၵၢၼ်ၵၢၼ်သိုၵ်း ပေႃႇလသီႇၵၢၼ်သိုၵ်း ပေႃႇလသီႇၵၢၼ်မိူင်း။ ပေႃးၶႃႈမႃးတူၺ်းၼႂ်းမိူင်းတႆးပွတ်းႁွင်ႇၼႆႉ ပိူၼ်ႈမီး ပိူၼ်ႈတမ်းဝၢင်းၵႂႃႇၼၼ်ႉ ပိူၼ်ႈႁဵတ်းလႆႈၵူႈမဵဝ်းၶႃႈ။ ၵူၺ်းၵႃႈ ၸုမ်းသိုၵ်း SSPP ၼႆႉ ဢၼ်တမ်းဝၢင်းလႄႈ တႃႇတေႁႄႉၵင်ႈပၼ်ၵူၼ်းမိူင်း ဢမ်ႇမီးၶႃႈ။ ၵူၺ်းၵႃႈ ဢၼ်ႁဵတ်းလႆႈၼႆႉ မီးယူႇမဵဝ်းလဵဝ် ပေႉၵိၼ်ၵူၼ်းမိူင်းၶႃႈ။ ဢၼ်ပေႉၵိၼ်ၵူၼ်းမိူင်းသမ်ႉ ဢၼ်ၵူၼ်းတၢင်ႇၸၢဝ်းၶိူဝ်းၼႆႉ ဢမ်ႇႁတ်းပေႉၵိၼ် သမ်ႉပေႉၵိၼ်ၸၢဝ်းၶိူဝ်းတႆးႁဝ်းၶႃႈ။ ဢၼ်ပေႃးပိူၼ်ႈပၢႆႈၵႂႃႇၼႆႉၼႆ ၶူဝ်းသူၼ် တိူၵ်ႈႁႆႈ လွၵ်းၼႃး ဢၼ်ပဵၼ်ဢုၵ်ႉၸႃႇပဵတ်ႉၸေးပိူၼ်ႈၼၼ်ႉ ၶဝ်တႄႉသိမ်းဢဝ်ၶႃႈ။ ၵူၺ်းၵႃႈ သိမ်းဢဝ်သမ်ႉ ဢဝ်ၵႂႃႇႁဵတ်းသင်ၶႃႈ၊ ဢဝ်ၵႂႃႇၶၢႆၵိၼ်ပႅတ်ႈ။ ဢၼ်ၼႆႉသမ်ႉၼႄဝႃႈ ၵူၼ်းမိူင်းဢမ်ႇႁၵ်ႉဝၢၼ်ႈႁၵ်ႉမိူင်း ပၢႆႈပႅတ်ႈ တေဢမ်ႇလႆႈၶၢႆ ၸႃႉၵႂႃႇၸိူဝ်းၼႆႉ။ ပေႃးႁဝ်းၶႃႈမႃးလၢတ်ႈလွင်ႈၸိူဝ်းၼႆႉၼႆႉ သိုၵ်းတႆးဢၼ်ဝႃႈၼႆႉ တေလႆႈဢဝ်ၸိုဝ်ႈမၼ်းၵူၺ်းၶႃႈ။ ဢၼ်ၼႆႉၶႃႈ တေလႆႈဢဝ်ၸိုဝ်ႈမၼ်းၵူၺ်းၶႃႈ။ ဢမ်ႇၼၼ် တေလႆႈႁဵတ်းဝႃႈ ပဵၼ်တပ်ႉသိုၵ်းလုၵ်ႈလုၵ်ႈၼႆႉ တေလႆႈႁဵတ်းၵိၼ်ၶီႈၶႃႈလဝ်ႈပၢၼ်ႇၵူၺ်းႁႃႉၼႆ ၶႃႈႁဝ်းၶႂ်ႈႁူႉၵႄႈ။ ႁဵတ်းသင်လႄႈ ဢၼ်ပိူၼ်ႈမႃးၶုတ်းဢဝ်ၶမ်း ၼႂ်းတူင်ႈႁႆႈတူင်ႈၼႃး ၼႂ်းတူင်ႈႁႆႈတူင်ႈၼႃး ၽိူဝ်ႇဝၢႆးပိူၼ်ႈၶုတ်းယဝ်ႉယဝ်ႉ ၵမ်းၼႆႉ ၼႂ်းတူင်ႈႁႆႈတူင်ႈၼႃးၼၼ်ႉ ပဵၼ်လဝ်ႈပၢၼ်ႇ ပိူၼ်ႈမႃးၶုတ်းဢဝ်ယဝ်ႉ ၵမ်းၼႆႉဝႃႈ ပေႃးၶုတ်းဢဝ်ယဝ်ႉ ပိူၼ်ႈတေထူမ်ပၼ် ႁႂ်ႈမၼ်းမိူၼ်ၵဝ်ႇၶိုၼ်း။ ပိူၼ်ႈၶုတ်းလူင်းလိုၵ်ႉၵႃႈႁိုဝ် လိၼ်တီႈဢၼ်ၶိုၼ်ႈမႃးၼၼ်ႉ မၼ်းတေမႃးႁဵတ်းတႅၼ်းတၢင်လိၼ်ဢၼ်ၵဝ်ႇၵဝ်ႇ ဢၼ်တီႈပိူၼ်ႈပုၵ်ႇသွမ်ႈႁႆႈ တိူၵ်ႈႁႆႈလွၵ်းၼႃးပိူၼ်ႈၼၼ်ႉ လီၶိုၼ်းယူႇႁႃႉၼႆ ၶိုၼ်းဝူၼ်ႉတူၺ်းတီႈၼၼ်ႈၶႃႈ။ ၸဵၼ်းၸႃးတူၺ်းတီႈၼၼ်ႈၶႃႈၼႃႈ၊ ၸဵၼ်းၸႃးတူၺ်းတီႈၼၼ်ႈ။ ဢမ်ႇၸႂ်ႈဝႃႈ ၵဝ်ၶႃႈၶႂ်ႈသႂ်ႇႁၢႆႉ၊ တႃသူၸဝ်ႈၵေႃႈ တိုၼ်းတေႁၼ်ယူႇ၊ မၼ်းဢမ်ႇၸႂ်ႈတႃဝွတ်ႇလိပ်းၼႃႈ။ ပေႃးပဵၼ်မိူင်းထႆးသမ်ႉဝႃႈ ပဵၼ်ၵူၼ်းတႃဝွတ်ႇသီ ဢၼ်ဝႃႈၼၼ်ႉၶႃႈဝႃႈ။ ၵူၼ်းတႃဝွတ်ႇသီၼႆႉ ပေႃးတူၺ်းသီလမ် သမ်ႉပဵၼ်သီလႅင်ၶႃႈဝႃႈ။ ပေႃးတူၺ်းသီၶၢဝ် သမ်ႉပဵၼ်သီလမ်ၶႃႈဝႃႈၼႃႈ။ ပေႃးၶႃႈမႃးတူၺ်းၸိူင်ႉၼၼ်ၼႆ ၵူၼ်းလူင်ၼႂ်းမုၵ်ႉၸုမ်း SSPP ၼၼ်ႉ ပဵၼ်တႃဝွတ်ႇသီ ဢၼ်ဝႃႈၼၼ်ႉၶႃႈၼႃႈ၊ ပဵၼ်တႃဝွတ်ႇသီ ဢၼ်ဝႃႈၼၼ်ႉၶႃႈ။ ပေႃးဝႃႈပိူင်ပဵၼ်ၸိူင်ႉၼႆ တေႁဵတ်းၸိူင်ႉႁိုဝ်ၶႃႈ ၵႂႃႇထႅင်ႈၶႃႈလႃႇ။ ႁဝ်းၶႃႈဢမ်ႇၸၢင်ႈလၢတ်ႈၵႂၢမ်းသင်ယဝ်ႉ။ ပေႃးဝႃႈသိုၵ်းၶူဝ်းၶဵဝ်ဢၼ်ဝႃႈၼႆႉ တေယွမ်းပဵၼ်ၵူၼ်းငိူဝ်ႈၵႂႃႇ တႂ်ႈသိုၵ်းၸၢဝ်းၶိူဝ်းႁေ ပေႉၵိၼ်ၵူၼ်းမိူင်းတႆးႁဝ်းၶႃႈၵႂႃႇထႅင်ႈ လၢႆပၢတ်ႈလၢႆပၢၼ်ၶႃႈၼႃႈ။ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇပီႈၼွင်ႉၶဝ်တၢင်ႇဝႆႉ မိူဝ်ႈၼႂ်းဝၼ်းထီႉ 13 ၼၼ်ႉ ဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ သိုၵ်းၵူဝ်းၵၢင်ႉ MNDAA လူင်းတူၺ်းပိုၼ်ႉတီႈ တႃႇတေၶုတ်းၶမ်း ၵူၼ်းမိူင်းၼႂ်းပိုၼ်ႉတီႈ ဢမ်ႇၽွမ်ႉသေတႃႉ တီႈၼႂ်းၸႄႈဝဵင်းသီႇပေႃႉၼၼ်ႉ ၸုမ်းသိုၵ်းၵူဝ်းၵၢင်ႉ MNDAA တေၶုတ်းၶမ်း။ ဝၼ်းထီႉ 13 5 လိူၼ် ပီ 2026 ၶၢဝ်ႇတူဝ်ႈမိူင်းၼႆၶႃႈဝႃႈၼေႃႈ။ ၵူၼ်းမိူင်းပိုၼ်ႉတီႈ ဢမ်ႇၽွမ်ႉသေတႃႉ ၸုမ်းသိုၵ်းၵူဝ်းၵၢင်ႉ MNDAA ၶဝ် တေၶုတ်းၶမ်း တီႈၼႂ်းၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇ ဝႃႈၼႆ။ ၵူၼ်းမိူင်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄလွင်ႈတၢင်းၼၼ်ႉ။ လၢတ်ႈတီႈ NPNEWS ၸဵမ်မိူဝ်ႈဝူင်ႈပူၼ်ႉ ၼႂ်းလိူၼ်ဢေႇပရႄႇမႃး ပူၼ်ႉမႃးၼၼ်ႉ ၸုမ်း MNDAA တေႁၢင်ႈႁႅၼ်း တႃႇတေၶုတ်းၶမ်း တီႈၼႂ်းႁွင်ႇ ႁိမ်းဝၢၼ်ႈၼွင်ၼႆး ဢိူင်ႇၼမ်ႉမႃႉ ၸႄႈဝဵင်းသီႇပေႃႉသေ ယၢမ်းလဵဝ် ၶိူင်ႈၸၢၵ်ႈၶိူင်ႈမိုဝ်း တႃႇတေၶုတ်းၶမ်းၼၼ်ႉ ၽႅဝ်မႃးဝႆႉ တဵမ်ထူၼ်ႈလႄႈ တမ်းဝၢင်းဝႆႉယဝ်ႉ ဝႃႈၼႆ။ ပဵၼ်ၸိူင်ႉႁိုဝ်ၶႃႈ သိုၵ်းၶူဝ်းၶဵဝ်ၶႃႈ တႃမွတ်ႇသီၼၼ်ႉ လီလႆႈပိၼ်ႇယဝ်ႉၶႃႈဢေႃႈ။ ပေႃးဝႃႈ တႃမွတ်ႇသီၼႆႉ မၼ်းပႆႇႁၼ်ၸႅင်ႈလႅင်းၼႆ လူဝ်ႇလႆႈႁႂ်ႈမၼ်းဝွတ်ႇပႅတ်ႈ ႁႂ်ႈမၼ်းဝွတ်ႇပႅတ်ႈတင်း ယႃႇႁႂ်ႈႁၼ်သင်ႁႂ်ႈၼၼ်ႉ ၶႃႈဝႃႈလီၶႃႈၼႃႇ။ တႃၵူၼ်းလူင်ၸုမ်းၶူဝ်းၶဵဝ်ၶႃႈဢေႃႈ ၼႃႇ။ ၸိူဝ်းၼႆႉၼႆႉ မၼ်းပဵၼ်ၶွင်ၶူဝ်းၶွင်ၵိုၵ်းပိုၼ်း ၼႂ်းၽႅၼ်ႇလိၼ်မႄႈမိူင်းတႆးႁဝ်းၶႃႈ။ ပေႃးၵူၼ်းမိူင်းတႆးႁဝ်းၶႃႈ ၵႂႃႇဢဝ်သမ်ႉဝႃႈ ပဵၼ်တၢင်းၽိတ်းဢၼ်ယႂ်ႇယႂ်ႇလူင်လူင်။ ၵူၺ်းၵႃႈ ပေႃးပဵၼ်လဝ်းပၢၼ်ႇပိူၼ်ႈ မိူၼ်ၸိူင်ႉၼင်ႇ သိုၵ်းၸၢဝ်းၶိူဝ်းမႃးဢဝ်ၼၼ်ႉ ႁဵတ်းသင်လႄႈ ဢမ်ႇၽိတ်းပၵ်းပိူင်။ ဝႃႈလႃႈၵေႃႈ လႆႈၵိၼ်ၼမ်ႉ ဢွၵ်ႇတီႈပၢႆတေႃႇပိူၼ်ႈၼၼ်ႉၶႃႈႁႃႉတေႃႈ။ ၶႃႈႁဝ်းၶႂ်ႈဝႃႈၸိူင်ႉၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸဝ်ႈၸႄႈဝဵင်းႁႃႉ ဢမ်ႇၼၼ် ၶုၼ်သိုၵ်းလူင်ႁႃႉၼႆႉ ယႃႇပေပဵၼ်ၶုၼ်သိုၵ်းငိူဝ်ႈၵူၺ်းၶႃႈၼႃႇ။ ပေႃးသူၸဝ်ႈတေဝႃႈ ပဵၼ်သိုၵ်းဢိူဝ်ႈၼႆ ပဵၼ်သိုၵ်းၼႆႉ လူဝ်ႇလႆႈႁၢႆႉတေႃႇၵူၼ်း ဢၼ်ၽူႈၶႂၢၵ်ႈၼႃႈတီႈ ၽူႈမိူၵ်ႈမႆႈၼၼ်ႉၶႃႈဢေႃႈ ၼႃႇ။ ဢမ်ႇၸႂ်ႈဝႃႈ ပဵၼ်သိုၵ်းၼႆႉ တႃႇတေမႃးႁၢႆႉတေႃႇၵူၼ်းမိူင်း ဢၼ်ဢမ်ႇမီးတၢင်းတႃႇတေတေႃႇသူႈ ဢၼ်ဢမ်ႇမီးၵွင်ႈ ဢၼ်ဢမ်ႇမီးၵၢင်ႇ တႃႇတေယိုဝ်းႁူဝ်သူပႅတ်ႈၼၼ်ႉၶႃႈၼႃႇ။ ပေႃးပိူၼ်ႈမီးၵွင်ႈမီးၵၢင်ႇ တႃႇတေယိုဝ်းႁူဝ်သူပႅတ်ႈၼၼ်ႉ ဢမ်ႇႁတ်းတၵ်ႉသဵင်။ ပိူၼ်ႈယဵပ်ႇႁူဝ်သူ ဢဝ်ၵူၼ်ႈႁူဝ်သူၼၼ်ႉ ၵႂႃႇၸဵတ်ႉၵူၼ်ႈပိူၼ်ႈၵေႃႈ သူတိုၵ်ႉဝႃႈ ဢေႃႈဢေႃႈ ယူႇၼၼ်ႉၶႃႈဢေႃႈ ၼႃႇ။ ၶႃႈၶႂ်ႈဝႃႈၸိူင်ႉၼႆၶႃႈ။ ၶိူင်ႈၸၢၵ်ႈတႃႇတေၶုတ်းၶမ်း ယွၼ်းၼွမ်းၶႃႈၼေႃႈ။ ၶုတ်းၶမ်းၽႅဝ်မႃးမူတ်းယဝ်ႉ ႁၢင်ႈႁႅၼ်းဝႆႉယဝ်ႉ တီႈၼၼ်ႈၼႆႉ ဢမ်ႇၼၢတ်ႈလူင်ပွင်ၸိုင်ႈၵေႃႈ ဢမ်ႇၽႅဝ်ထိုင်လႆႈလႄႈ တႃႇတေလၢတ်ႈၼၼ်ႉ ယၢပ်ႇဝႆႉယဝ်ႉ။ ဢၼ်သေၶႃႈတႄႉ ဝၢၼ်ႈၼၼ်ႉ မီးဝႆႉ ၵႄႈၵၢင်လႃႈသဵဝ်ႈလႄႈ သီႇပေႃႉယဝ်ႉ ၼႆ ၵူၼ်းမိူင်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ တီႈၼႂ်းႁွင်ႈၼၼ်ႉ မိူဝ်ႈၵွၼ်ႇ ၵူၼ်းမိူင်းပိုၼ်ႉတီႈၶဝ် ပဵၼ်ၵေႃႉၶုတ်း ပဵၼ်ၵေႃႉၶုတ်းႁင်းၵူၺ်း ဝႃႈၼႆ။ ယၢမ်းလဵဝ် သင်ဝႃႈ ဢဝ်ၶိူင်ႈၸၢၵ်ႈသေ ၶုတ်းၶမ်းယႂ်ႇယႂ်ႇလူင်လူင်ၼႆၸိုင် တေၸၢင်ႈတိူဝ်ႉၶိူၵ်ႈထိုင် သူၼ်ႁႆႈၼႃးလႄႈ သိင်ႇဝႅတ်ႉလွမ်ႉ ပႃႇထိူၼ်ႇ ပႃႇမႆႉ သၽႃႇဝ ႁႅင်းၼႃႇလႄႈ သၽႃႇဝၼႂ်းမိူင်းတႆး ႁႅင်းၼႃႇလႄႈ ၵူၼ်းမိူင်းပိုၼ်ႉတီႈၶဝ် သၢၼ်ၶတ်းသေတႃႉ ၸုမ်းသိုၵ်းၵူဝ်းၵၢင်ႉ MNDAA တႄႉ တိုၵ်ႉမီးငဝ်းလၢႆးသိုပ်ႇႁဵတ်းၵႂႃႇယူႇ ဝႃႈၼႆ။ ၵူၼ်းမိူင်းတႄႉ တႃႇတေႁႄႉႁၢမ်ႈ တႃႇတေသၢၼ်ၶတ်း ၶႅၼ်ဝႆႉၽႅၼ်ႇလိၼ်ၼၼ်ႉၼႆႉ ၶတ်းၸႂ်ဢေႃႈ။ တႃႇတေလဵင်ႉၶဝ်ႈသိုၵ်းတႆးႁဝ်းၶႃႈ ဢၼ်ၵမ်ၵွင်ႈႁေဝႃႈပဵၼ်သိုၵ်းၼၼ်ႉၵေႃႈ ၶတ်းၸႂ်ဢေႃႈ။ ၵူၺ်းၵႃႈ သိုၵ်းတႆးႁဝ်းၶႃႈလူး တွင်ႈၶတ်းၸႂ်ၶႃႈၼႄႇ။ ၸွင်ႇမီးပၢႆးဝူၼ်ႉဢွၵ်းဢေႃ ဢၼ်ၸၼ်ႉသုင်မိူၼ်ပိူၼ်ႈၶႃႈၼႄႇ။ ၶႃႈႁဝ်းဝႃႈ ၵူၼ်းမိူင်းၼႆႉ ဢမ်ႇပိုၼ်ႉပႅတ်ႈၽႂ်လႂ်ၶႃႈ။ ၽႅၼ်ႇလိၼ်ၵေႃႈ ဢမ်ႇၶႂ်ႈပွႆႇပႅတ်ႈ။ သိုၵ်းတႆးႁဝ်းၶႃႈ ဢၼ်မီးၼၼ်ႉၵေႃႈ ၵိူဝ်းလႆႈပိုင်ႈဢိင်ၸႂ်ယႂ်ႇ တႃႇတေၵႅတ်ႇၶႄ မိူဝ်ႈၽူႈမိူၵ်ႈမႆႈ မႃးၽိုတ်ႉဢဝ်တီႈလိၼ် မႃးႁိမ်ဢဝ်ၶူဝ်းၶွင်မိူင်းတႆးလႄႈ ၸင်ႇလႆႈလဵင်ႉၶဝ်ႈမႃး တေႃႇထိုင်ၼႂ်းဝၼ်းမိူဝ်ႈၼႆႉ။ ႁဵတ်းသင်လႄႈ သိုၵ်းတႆးႁဝ်းၶႃႈ တေၵမ်ၵွင်ႈႁေ ပႂ်ႉပေႉၵိၼ်ၵူၼ်းမိူင်းတႆးႁဝ်းၶႃႈၵူၺ်းၼႆ ၼႂ်းဝၼ်းမိူဝ်ႈၼႆႉ တႃဢမ်ႇဝွတ်ႇၵေႃႈ မိုၼ်းၵႂၢင်ႈၵႂၢင်ႈၶႃႈလႄႈ ၸဝ်ႈႁဝ်းၶဝ်။ ပေႃးတႃဝွတ်ႇၵေႃႈ မႃးဢဝ်ၼမ်ႉယဵဝ်ႈၽူႈယိင်း ၵႂႃႇလၢင်ႉတႃႁေ ၸင်ႇတေလႅင်းၶိုၼ်းမႃးၵေႃႈ တေလီယူႇၶႃႈ ၸဝ်ႈၶဝ် ၼႃႈ။ ပဵၼ်ၸိူင်ႉႁိုဝ်လႃႇ ၶၢဝ်ႇတူဝ်ႈၵႂႃႇမူတ်းတင်းသဵင်ႈၼႆႉ SSPP ယဵၼ်ဝႆႉသီႇသီႇ တႃႇတေသၢၼ်ၶတ်း ဢၼ်ၼၼ်ႉဢၼ်ၼႆႉ ဢၼ်ဢွၵ်ႇမႃးၵႄႈတူဝ်ၼႆႉ ၵတ်ႉၶႅၼ်ႇတႄႉတႄႉၶႃႈ။ ၵူၺ်းၵႃႈ ဢၼ်ပိူၼ်ႈႁဵတ်းယူႇၸိူဝ်းၼႆႉ ၽၢႆႇၶၢဝ်ႇ SSPP ယႃႇဢဝ်တႃသူ ယႃႇဢဝ်ၶႆႇႁမ် ၶႃႈႁဝ်းၸၢႆးဝၼ်း ၵႂႃႇႁဵတ်းႁူၺ်ႇတႃသူသေ တူၺ်းတိၵ်းတိၵ်းၼႃႈ။ ၵွပ်ႈပိူဝ်ႈဝႃႈၼၼ်လႄႈ ၶႃႈႁဝ်းၸၢႆးဝၼ်းၼႆႉ ပဵၼ်ဢၼ်ႁၵ်ႉၵူၼ်းမိူင်းတႆး။ ၵဝ်ၶႃႈပဵၼ်ၵူၼ်းမိူင်းတႆးၵေႃႉၼိုင်ႈ ထၢမ်ဝႃႈ ၸွင်ႇၶႂ်ႈမိူဝ်းမိူင်းတႆးၼႆ ၶႂ်ႈမိူဝ်းၼႃႇၶႃႈဢေႃႈ။ ပေႃးဝႃႈမိူဝ်းယဝ်ႉၼႆ ဢဝ်မိူဝ်းယူႇမိူင်းတႆးပွတ်းႁွင်ႇ ဢမ်ႇပဵၼ်ၸႂ်ၶဝ် သၢၼ်ၶတ်းၶဝ်ၼႆ ၵေႃႈႁၼ်ယူႇၶႃႈလူး မိူဝ်ႈၵႃႈပူၼ်ႉမႃးၼၼ်ႉ ပဵၼ်ၸိူင်ႉႁိုဝ်ၶႃႈလႃႇ။ ၵူၼ်းသၢၼ်ၶတ်းၶဝ်ၼၼ်ႉ ဢဝ်တၢႆပႅတ်ႈတိၵ်းတိၵ်း မိူဝ်ႈ တၢင်းဝုၼ်ၸဝ်ႈတမ်ႉပႆႇပွႆႇထႅင်ႈၵွၼ်ႇၶႃႈ။ ဢၼ်ထၢင်ႇထိူမ်ၼၼ်ႉ ၶဝ်တေႁႅမ်ပႅတ်ႈတိၵ်းတိၵ်းၶႃႈဢေႃႈ။ ၵူၼ်းလႅတ်းၵူၼ်းသႅဝ်းၼႆႉ ၶဝ်ဢမ်ႇဝႆႉၶႃႈ၊ ၶဝ်တေဝႆႉၵူၼ်းငိူဝ်ႈလၢႆလၢႆၶႃႈဢေႃႈ ၼႂ်းၸုမ်းၶူဝ်းၶဵဝ်။ ၸုမ်းၵူၼ်းငိူဝ်ႈ ၶဝ်တေဝႆႉၸုမ်းၵူၼ်းငိူဝ်ႈႁေ ၸုမ်းဢၢႆႈမိူၵ်ႈဝႆႉၶႃႈ ၼႂ်းၸုမ်းၶူဝ်းၶဵဝ်ၼႆႉ။ ၶဝ်တေဢမ်ႇဝႆႉၸုမ်းၵူၼ်းလႅတ်းၶႃႈ။ ၸုမ်းၵူၼ်းမီးပၢႆးပိၺ်ႇၺႃႇ ၶဝ်တေဢမ်ႇဢဝ်ၶႃႈၼႃႈ။ ႁဵတ်းတီႈၼႂ်းႁွင်ႈယဝ်ႉ မိူဝ်ႈၵွၼ်ႇတႄႉ မီးလွင်ႈၶုတ်းႁင်းၵူၺ်းယူႇ။ ၸုမ်းသိုၵ်းၵူဝ်းၵၢင်ႉတႄႉ တိုၵ်ႉတေႁဵတ်းယၢမ်းလဵဝ်ယဝ်ႉ။ သင်ဝႃႈၼႄၵၢင်ၸႂ်ၵေႃႈ တေၺႃးထုပ်ႉပေႃႉယဝ်ႉ။ ဢမ်ႇၼၢတ်ႈၸိုင်ႈမိူင်းၵေႃႈ ဢမ်ႇၽႅဝ်ထိုင်လူး။ ဢၼ်ၼႆႉ ဢမ်ႇၸႂ်ႈဝႃႈ ဢမ်ႇၼၢတ်ႈၸိုင်ႈမိူင်း ထိုင်ၽႅဝ်ထိုင်ၶႃႈလူး။ ၶဝ်ႁူမ်ႈၵၼ်ႁဵတ်းတင်းမူတ်းတင်းသဵင်ႈၶႃႈဢေႃႈ။ မိူၼ်ၸိူင်ႉၼင်ႇ ၶိၼ်ယုၼ်ႉဝႃႈ ဢၼ်ပဵၼ်လူင်ပွင်ၸိုင်ႈၵဝ်ႇမႃးၼၼ်ႉ ၵႂႃႇယူႇဝႆႉတီႈပၢင်သၢင်း။ ပၢင်သၢင်းၵေႃႈ မီးဢႃႇၼႃႇၼိူဝ်ၸုမ်းသိုၵ်းၵူဝ်းၵၢင်ႉ၊ သိုၵ်းၵူဝ်းၵၢင်ႉၵေႃႈ သမ်ႉၶိုၼ်းမႃးမီးဢႃႇၼႃႇၼိူဝ်ၵူၼ်းမိူင်းႁေ မီးဢႃႇၼႃႇၼိူဝ်ၸုမ်းသိုၵ်းၶူဝ်းၶဵဝ် ငိူဝ်ႈဝၢၼ်ႈႁႆးၼၼ်ႉသေ ၸင်ႇလႆႈပဵၼ်မႃးၸိူင်ႉၼႆၶႃႈၼႃႈ။ ပေႃးဝႃႈၸုမ်းသိုၵ်းၶူဝ်းၶဵဝ် ပေႃးၼႆၸိုင် ၵဝ်ၶႃႈတွင်ႉၶူၼ်ႉတႃႇသေႇၶႃႈ။ လႆႈယိၼ်းၸိုဝ်ႈၶဝ်ဝႆႉၵေႃႈ ပေႃးၶႂ်ႈႁၢၵ်ႈၶႃႈဢေႃႈ။ သိုၵ်းၸုမ်းၼႆႉ ဢမ်ႇၸႂ်ႈသိုၵ်းၶႃႈ၊ ပဵၼ်ၸုမ်းဢၢႆႈမိူၵ်ႈ ဢၢႆႈငိူဝ်ႈ ဢၢႆႈတိုဝ်ႉ ဢၢႆႈတၼ်လၢႆလၢႆၶႃႈၼႃႈ။ ပေႃးဝႃႈပဵၼ်ၵူၼ်းတႆးႁဝ်းၶႃႈၼႆတႄႉ ႁၢႆႉၼႃႇ၊ ႁၢႆႉတေႃႇၵူၼ်းမီးတၢင်းတႃႇတေတေႃႇသူႈ။ ပေႃးပိူၼ်ႈယိပ်းၵွင်ႈတႄႉ ႁႅၼ်းၶူဝ်းလႅၼ်ႈ ႁၢင်ပေႃးတင်ႈၶႃႈဢေႃႈ ၶဝ်ၸိူဝ်းၼႆႉၼႃႈ။ ပၼ်လုၵ်ႈလၢၼ်ၵႂႃႇႁဵတ်းသိုၵ်းၸုမ်းၶဝ်ၼႆႉ ပဵၼ်ၵူၼ်းငိူဝ်ႈလၢႆလၢႆၶႃႈဢေႃႈ ၶႃႈၶႂ်ႈဝႃႈၼႆၼႃႈ။ ၵူၺ်းၵႃႈ ၵူၼ်းမိူင်းဢမ်ႇငိူဝ်ႈၶႃႈ၊ ၵူၺ်းၵႃႈ ဢမ်ႇလိူဝ်လႆႈဢႃႇၼႃႇ ဢၢႆႈမိူၵ်ႈ ဢၢႆႈတိုၵ်း ဢၢႆႈတိုဝ်ႉ ဢၢႆႈတၼ်ၸိူဝ်းၼႆႉလႄႈ ၸင်ႇလႆႈပွႆႇၵႂႃႇၶႃႈဢေႃႈ ၼႃႈ။ မၼ်းပဵၼ်ၸိူင်ႉၼႆၶႃႈ။ ပွတ်းၼိူဝ်ၵေႃႈ မိူၼ်မိူင်းၶႄႇၵႂႃႇယဝ်ႉ၊ မိူင်းတႆးၵေႃႈ ပဵၼ်မိူင်းဝႃႉၵႂႃႇယဝ်ႉ။ လွင်ႈၼႆႉတႄႉ ဢမ်ႇငၢႆႈယဝ်ႉၼႆ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ သိုပ်ႇလၢတ်ႈၼႄထႅင်ႈ။ မိူဝ်ႈၼႂ်းလိူၼ်ၾႅပ်ႇဝႃႇရီႇ ပူၼ်ႉမႃးၼၼ်ႉၵေႃႈ ယွၼ်ႉပိူဝ်ႈၸုမ်းသိုၵ်းၵူဝ်းၵၢင်ႉ MNDAA ၶဝ်ၶုတ်းၶမ်း ဢမ်ႇၶဝ်ႈၶႂၢင်ႉမၢႆမီႈ တီႈၼႂ်းၸႄႈဝဵင်းလႃႈသဵဝ်ႈလႄႈ လႆႈပဵၼ်လွင်ႈၶႅင်ႇတႃႉၵၼ် တင်းၵူၼ်းမိူင်းပိုၼ်ႉတီႈသေ ၵူၼ်းဝၢၼ်ႈမိူၼ် ၵူၼ်းမၢၼ်ႈမၢၼ်ႈၸေႈ 30 ပၢႆ လႆႈၺႃးတီႉၺွပ်းပေႃႉထုပ်ႉၵႂႃႇၼၼ်ႉ ၸွမ်းၼင်ႇၶၢဝ်ႇပိုၼ်ႉတီႈၶဝ်ဢွၵ်ႇၶၢဝ်ႇဝႆႉၼၼ်ႉ လႆႈႁူႉၸွမ်းၼင်ႇၼႆ။ ယၢမ်းလဵဝ် တီႈၼႂ်းၼႃႈတီႈ ဢၼ်ၸုမ်းသိုၵ်းၵူဝ်းၵၢင်ႉ MNDAA ၶဝ်ၵုမ်းၵမ်ဝႆႉ မၢင်တီႈပွတ်းႁွင်ႇ ၸိုင်ႈတႆးပွတ်းႁွင်ႇၼၼ်ႉ ၸဝ်ႈပၢႆးမၢၵ်ႈမီးမိူင်းၶႄႇ ၶဝ်ႈမႃးသိမ်းဢဝ်ဝႆႉသေ ၵၢၼ်ပၢႆးမၢၵ်ႈမီး မၢင်ၸိူဝ်းၵေႃႈ ၸဝ်ႈပၢႆးမၢၵ်ႈမီး လဝ်ႈပၢၼ်ႇၶႄႇၶဝ်ၸိူဝ်းၼၼ်ႉ လႄႈ ၸုမ်းသိုၵ်းၵူဝ်းၵၢင်ႉၶဝ် ႁူမ်ႈမိုဝ်းၵၼ်သေ ႁဵတ်းသၢင်ႈဝႆႉၵႂႃႇၼၼ်ႉယူႇယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ။ ႁဝ်းမီးသိုၵ်းၶူဝ်းၶဵဝ်ၼႆႉ မိူၼ်တင်းဝႃႈ ႁဝ်းလဵင်ႉမႃမီးၸဝ်ႈ ႁဝ်းလဵင်ႉမႃ ႁဝ်းလဵင်ႉမႃ မႃႁဝ်းၶိုၼ်းၶူပ်းႁဝ်းဢႃႈ။ ၵူၺ်းၵႃႈ ႁဝ်းဢၼ်ပဵၼ်ၶႅၵ်ႇၼၼ်ႉ ႁတ်းႁဝ်းၶႃႈၼႃႈ၊ ၶိုၼ်းၶူပ်းၸဝ်ႈႁိူၼ်းၶိုၼ်းၼႃႈ မိူဝ်ႈလဵဝ်ၼႆႉ ၸွင်ႇႁူႉၶႃႈၼႄႈ။ ပေႃးႁဵတ်းၵၢၼ်ဝၢၼ်ႈမိူင်းဢမ်ႇလႆႈ ပွႆႇပၼ်ၵူၼ်းဢၼ်ႁဵတ်းလႆႈ ၵႂႃႇႁဵတ်းၶႃႈလႄႈ၊ ပွႆႇပၼ်ၸုမ်းဢၼ်ၶတ်းၶႂၢင်လႆႈ ႁဵတ်းၵၢၼ်ၵႂႃႇၶႃႈလႄႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တူၵ်းတႅမ်ႇၼႆႉ ဢမ်ႇၸႂ်ႈၸုမ်းလႂ်ၶႃႈ၊ ပဵၼ်ၸုမ်းသိုၵ်းၶူဝ်းၶဵဝ်၊ ၶူဝ်းၶဵဝ်ၼႆႉ ၸုမ်းလဵဝ်ၶႃႈၼႃႈ။ ပဵၼ်ၸုမ်းသိုၵ်းဢၼ်ငိူဝ်ႈငႃႈသေပိူၼ်ႈ ၼႂ်းမိူင်းတႆး မိူင်းႁူမ်ႈတုမ် တင်းမူတ်းတင်းသဵင်ႈၶႃႈၼႃႈ။ ၼႂ်းမိူင်းဢၼ်ၼႆႉၼႆႉ ဢၼ် SSPP ၶဝ်ဝႃႈ ႁဵတ်းသိုၵ်းတႃႇတေတေႃႇသူႈၵၢၼ်ဝၢၼ်ႈၵၢၼ်မိူင်းၼႆႉ ႁဵတ်းသိုၵ်းတႃႇတေၽဵဝ်ႈမူၺ်ႉတႆး ႁႂ်ႈဝႃႉဢုပ်ႉပိူင်ႇမိူင်းတႆးလႆႈႁေ ႁႂ်ႈဝႃႉပဵၼ်ၶုၼ်မိူင်းမိူင်းတႆး။ ၼႂ်းဝၼ်းမိူဝ်ႈၼႆႉ ပေႃးသူၸဝ်ႈၶႂ်ႈႁူႉတီႈပွင်ႇမၼ်းၶႃႈၼႃႈ ၶႃႈႁဝ်းတေလၢတ်ႈၼႄ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇ တေၵဵပ်းဢဝ်ၶၢဝ်ႇ ငဝ်းလႅင်းႁုၼ်ႈမႂ်ႇထႅင်ႈ ပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ။ သိုၵ်းၵူဝ်းၵၢင်ႉ MNDAA မိပ်ႇႁႂ်ႈၵူၼ်းသိုၵ်းလွႆ TNLA တီႈမိူင်းသီးလႄႈမိူင်းႁွမ် ၶဝ်ႈႁၢပ်ႇၵၢၼ်သိုၵ်းၶဝ်သေ သင်ဢမ်ႇၶဝ်ႈႁၢပ်ႇၵၢၼ်သိုၵ်း ႁႂ်ႈၵူၼ်းၼႂ်းပိုၼ်ႉတီႈ ႁႂ်ႈၵူၼ်းၼႂ်းၼႃႈႁိူၼ်း ၶၢႆႉၵႂႃႇယူႇၼႂ်းၼႃႈလိၼ် ၼႂ်းၼႃႈလိၼ် သိုၵ်းလွႆ TNLA ၵုမ်းၵမ်။ ဝၼ်းထီႉ 24 ယွၼ်းၼွမ်းၶႃႈ ဝၼ်းထီႉ 14 5 လိူၼ် ပီ 2026 ၼေႃႇႁၢၼ် သိုၵ်းၵူဝ်းၵၢင်ႉ MNDAA ၼႆႉ တဵၵ်းတဵင်ႁႂ်ႈသိုၵ်းတဢၢင်း TNLA ၸိူဝ်းဢၼ်ယူႇသဝ်းဝႆႉတီႈဝၢၼ်ႈမိူင်းသီး လႄႈ ဝၢၼ်ႈမိူင်းႁွမ် ၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇၼၼ်ႉ ႁႂ်ႈၶဝ်ႈပႃးႁၢပ်ႇၵၢၼ်သိုၵ်း တီႈၼႂ်းတပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၼႆ ၵူၼ်းႁူႉလွင်ႈၼႆႉ ၵေႃႉၼိုင်ႈလၢတ်ႈၼႄ တီႈသိုဝ်ႇၶၢဝ်ႇပလွင်ၶဝ်ၼင်ႇၼႆ။ ၵူၼ်းပိုၼ်ႉတီႈၶဝ်လၢတ်ႈဝႃႈ မိူဝ်ႈၼႂ်းဝၼ်းထီႉ 9 လိူၼ်မေႇ ပီ 2026 ၼၼ်ႉ ၵူၼ်းမုင်ႉႁေႃႁိူၼ်း TNLA ၺႃးသိုၵ်းၵူဝ်းၵၢင်ႉလွၵ်ႇငိုတ်ႈဝႃႈ ပေႃးဢမ်ႇၶဝ်ႈႁၢပ်ႇ ပေႃးဢမ်ႇၶဝ်ႈပႃးႁၢပ်ႇၵၢၼ်သိုၵ်း တီႈၼႂ်းတပ်ႉသိုၵ်းၵူဝ်းၵၢင်ႉ MNDAA ပေႃးၼႆတႄႉၸိုင် တေဢမ်ႇပၼ်ယူႇသဝ်း ၼႂ်းၼႃႈလိၼ်ဢၼ်ၶဝ်ၵုမ်းၵမ်ၼၼ်ႉယဝ်ႉလႄႈ တေလႆႈထွတ်ႇ တေလႆႈထွၼ်သဝ်ႁိူၼ်း ၶၢႆႉၵႂႃႇယူႇၼႂ်းၼႃႈလိၼ်ဢၼ်တပ်ႉသိုၵ်း TNLA ၵုမ်းၵမ် တင်းၼမ်ၼၼ်ႉ တင်းၼမ်ႉသၼ်ႇၼၼ်ႉလႄႈ မၢၼ်ႈတူင်ႇ ဝႃႈၼႆ။ ၵူၼ်းၼႂ်းပိုၼ်ႉတီႈ ဢၼ်ႁူႉလွင်ႈၼႆႉ ၵေႃႉၼိုင်ႈလၢတ်ႈၼႄဝႃႈ တီႈပွတ်းတွၼ်ႈမိူင်းသီးလႄႈမိူင်းႁွမ်ၼၼ်ႉ သိုၵ်းၵူဝ်းၵၢင်ႉၶဝ် မိပ်ႇငႅၼ်းႁႂ်ႈၵူၼ်းသိုၵ်းလွႆ TNLA ပၢႆႈၵႂႃႇၸူးၶဝ်။ ၶဝ်လၢတ်ႈဝႃႈ ပေႃးဢမ်ႇၵႂႃႇဢမ်ႇလႆႈၼႆဢေႃႈ။ သင်ဝႃႈၵူၼ်းသိုၵ်းလွႆ TNLA ၶဝ် ဢမ်ႇၶႂ်ႈလႅၵ်ႈလၢႆႈၶဝ်ႈၸူးၼႆ တၵ်းတေလႆႈ တၵ်းတေဢမ်ႇလႆႈယူႇၼႂ်းၼႃႈလိၼ်ၵူဝ်းၵၢင်ႉ ႁႂ်ႈထွၼ်သဝ်ႁိူၼ်း ႁွင်ႉဢဝ်လုၵ်ႈလၢင်းၼၢင်းမေး ၵူၼ်းၼႂ်းမုင်ႉႁေႃႁိူၼ်းၶဝ် ၶၢႆႉၵႂႃႇယူႇတီႈၼႂ်း တီႈၼမ်ႉသၼ်ႇလႄႈမၢၼ်ႈတူင်ႇ လၢတ်ႈၵႂႃႇၼင်ႇၼႆ။ ပဵၼ်ၸိူင်ႉႁိုဝ်လႃႇ ဝူတ်ႇဢွၼ်ႇၼႂ်းမိူင်းၶူင်းၵၢင်ၼႆႉ ပီႈၼွင်ႉလွႆႁဝ်းၶႃႈၵေႃႈ တုၵ်ႉၶၸွမ်းသိုၵ်းလွႆဢႃႈ ၶႃႈၶမ်ႈၼႆႉ ပဵၼ်ၸိူင်ႉႁိုဝ်ၶႃႈ။ ပီႈၼွင်ႉလွႆႁဝ်းၶႃႈ ယူႇၵိုၵ်းၼမ်ႉလိၼ်ႁိၼ်ၽႃႁဝ်းၶႃႈမႃး မိူၼ်ၸိူင်ႉၼင်ႇသိုၵ်းၵူဝ်းၵၢင်ႉ ပိူၼ်ႈပဵၼ်ၵူၼ်းထူဝ်းၼႃႈတီႈ ပိူၼ်ႈၽူႈမိူၵ်ႈမႆႈ ၽူႈၶႂၢၵ်ႈၼႃႈတီႈၼၼ်ႉ ပဵၼ်ၸိူင်ႉႁိုဝ်ၶႃႈ ပီႈၼွင်ႉလွႆႁဝ်းၶႃႈ။ ဢၼ်ပဵၼ်ၽၵ်းၵႃႇၵူၼ်းမိူင်း ပီႈၼွင်ႉလွႆႁဝ်းၶႃႈ တွင်ႈပႃးႁူႉၽၢႆႇမၼ်းၶႃႈၼႄႇ။ ၼႂ်းဝၼ်းမိူဝ်ႈၼႆႉ ဢၼ်ဢွၼ်ႁူဝ်ထူဝ်းၼႃႈႁေ မိူၼ်တင်းၼင်ႇသိုၵ်းလွႆ TNLA လႄႈ သိုၵ်း SSPP ၼႆႉ ၵႂႃႇတၢင်းလဵဝ်ၵၼ်ၶႃႈ၊ ၵႂႃႇဢၼ်လဵဝ်ၵၼ်ၶႃႈ။ ပေႉၵိၼ်လႆႈၵူၼ်းမိူင်းႁဝ်းၶႃႈၵူၺ်း၊ ဢမ်ႇႁဵတ်းသင်ပၼ်လႆႈတႃႇၵူၼ်းမိူင်းႁဝ်းၶႃႈၼႃႈ။ တူၺ်းၶႃႈလႄႈ လႆႈႁၼ်ယဝ်ႉၶႃႈ ႁိုဝ်ၵမ်းၼႆႉ။ ဢမ်ႇၸႂ်ႈၽၵ်းၵႃႇၵူၼ်းမိူင်း ဢွၼ်ႁူဝ်ႁႂ်ႈတႆးႁဝ်းၶႃႈလႄႈ ပီႈၼွင်ႉလွႆတႅၵ်ႇၵၼ်။ ၵူၺ်းၵႃႈ ပဵၼ်ၸုမ်းသိုၵ်းလွႆ TNLA လႄႈ ၸုမ်းသိုၵ်း SSPP ဝၢၼ်ႈႁႆး ပဵၼ်ႁဵတ်းႁႂ်ႈတႆးႁဝ်းၶႃႈလႄႈ ပီႈၼွင်ႉလွႆ ႁၢင်ႇၵႆၵၼ်လႄႈ မီးၸႂ်ပႅင်းသၢင်းၼိူဝ်ၵၼ်ၶႃႈ ၼႂ်းဝၼ်းမိူဝ်ႈၼႆႉၼႃႈ။ ပဵၼ်ၸိူင်ႉၶႃႈ။ ၵူၼ်းသိုၵ်း TNLA ဢၼ်ပၢႆႈၵႂႃႇၸူး သိုၵ်းၵူဝ်းၵၢင်ႉ MND ၶဝ်ၼၼ်ႉ ယၢမ်းလဵဝ် မီးယူႇမွၵ်ႈ 30 ပၢႆသေ လုၵ်ႈတပ်ႉ TNLA ၸိူဝ်းၸႃႉဢၼ်ၵိုတ်းယူႇၼၼ်ႉၵေႃႈ လၢတ်ႈဝႆႉဝႃႈ ႁႂ်ႈၶၢႆႉမႃးၸူးၶဝ်ထႅင်ႈ ဝႃႈၼႆ။ ၵူၼ်းသိုၵ်းၽၢႆႇ TNLA ဢၼ်ၶၢႆႉပၢႆႈၵႂႃႇၸူး သိုၵ်းၵူဝ်းၵၢင်ႉၼၼ်ႉ မီးၵႂႃႇ 30 ၵေႃႉပၢႆၼႆယဝ်ႉ။ ယၢမ်းလဵဝ် ၶဝ်ႁွတ်ႈၽႅဝ်ၵႂႃႇတီႈပၢင်သွၼ်ၵၢၼ်သိုၵ်းၵၼ်ယဝ်ႉ။ ၸိူဝ်းၸႃႉဢမ်ႇၵႂႃႇၼၼ်ႉၵေႃႈ ထုၵ်ႇၺႃးသိုၵ်းၵူဝ်းၵၢင်ႉၶဝ် လွၵ်ႇငိုတ်ႈဝႆႉ။ ၸိူဝ်းထုၵ်ႇမိပ်ႇၸႂ်ႉႁႂ်ႈၵႂႃႇၼၼ်ႉၵေႃႈ တိုၵ်ႉမီးထႅင်ႈတင်းၼမ်ယူႇ။ ၵူၼ်းၸိူဝ်းၼၼ်ႉၵေႃႈ ပဵၼ်ၵူၼ်းသိုၵ်း တီႈၼႂ်းတပ်ႉသိုၵ်း TNLA ၶဝ်ၵူၺ်းၼင်ႇၵဝ်ႇ။ ၵူၼ်းၵမ်ႈၽွင်ႈၵေႃႈ ယွၼ်းၼွမ်း ၶဝ်ယွၼ်းတွင်းပၢၼ်ႇ ယွၼ်းၶႂၢင်ႉဝႆႉဝႃႈ ပေႃးႁဵတ်းသူၼ် ႁဵတ်းၼႃးၶဝ်ယဝ်ႉ ၶဝ်ၵွႆႈၵႂႃႇၼႆသေ ယွၼ်းဢၶႂၢင်ႉဝႆႉၼင်ႇၼႆဢေႃႈ ဝႃႈၼႆ။ မိူၼ်ၼၼ်ၵူၺ်းၼင်ႇၵဝ်ႇ ၵူၼ်းဝၢၼ်ႈတီႈၼႂ်းဢိူင်ႇႁူဝ်ၽႅတ်ႈ ၶဝ်ၵေႃႈ ထုၵ်ႇၺႃးသိုၵ်းၵူဝ်းၵၢင်ႉ တဵၵ်းမိပ်ႇ ႁႂ်ႈၽူႈယႂ်ႇၵူၼ်းလူင် ပူႇၵၢင်ႉပူႇၵႄႇဝၢၼ်ႈၶဝ် ႁႂ်ႈၵဵပ်းပၼ်ၵူၼ်းသိုၵ်းမႂ်ႇ ၼိုင်ႈဝၢၼ်ႈလႂ် 10 ၵေႃႉၼႆ ၵူၼ်းပိုၼ်ႉတီႈၶဝ် လၢတ်ႈၼႄၼင်ႇၼႆ။ ၼွၵ်ႈလိူဝ်သေၼၼ်ႉ ဝၢႆးသေသိုၵ်းၵူဝ်းၵၢင်ႉ MNDAA တိုၵ်းသိမ်းၵုမ်းၵမ်လႆႈ ဝဵင်းၵူတ်ႉၶၢႆယဝ်ႉ ၵူၼ်းပိုၼ်ႉတီႈ ၵူႈဝၢၼ်ႈ လႆႈထုၵ်ႇၺႃးသိုၵ်းၵူဝ်းၵၢင်ႉၵဵပ်းသိုၵ်း လႆႈၶဝ်ႈႁဵတ်းသိုၵ်းၵူဝ်းၵၢင်ႉၵႂႃႇတင်းၼမ်သေ ပၢႆႉတၢင်းၶဝ်ႈဝၢၼ်ႈၸိူဝ်းၼၼ်ႉ လႆႈထုၵ်ႇၺႃးသိုၵ်းၵူဝ်းၵၢင်ႉမွတ်ႇပႅတ်ႈသေ မႄးဢဝ်လိၵ်ႈၶႄႇလႄႈ လိၵ်ႈမၢၼ်ႈသႂ်ႇတႅၼ်းတၢင်ၼႆယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ ၼႂ်းဝၼ်းထီႉ 14 5 လိူၼ် ပီ 2026 ၶႃႈၼႃႈ။ ပဵၼ်ၸိူင်ႉႁိုဝ်ၶႃႈ ပဵၼ်ၸိူင်ႉႁိုဝ်ၶႃႈ ပီႈၼွင်ႉလွႆႁဝ်း ၸွင်ႇပႃႈပွင်ႇၸႂ်ၶႃႈႁိုဝ် ၼႂ်းဝၼ်းမိူဝ်ႈၼႆႉ ဢၼ်သိုၵ်းလွႆ တႃႇၽူင်းၵျေႃႇဢွၼ်ႁူဝ် ႁႄႉႁဵတ်းၵႂႃႇၼၼ်ႉ ပေႉၵိၼ်တႆး မိူၵ်ႈတေႃႇတႆးၼၼ်ႉ ပီႈၼွင်ႉၵူၼ်းလွႆႁဝ်းၶႃႈ မိူဝ်ႈဢွၼ်တၢင်းၼႆႉ ဢၼ်ပၢႆႈဢွၵ်ႇဝၢၼ်ႈဢွၵ်ႇမိူင်းၼၼ်ႉ မီးၶႃႈၼႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ တဵမ်ၵႂႃႇမူတ်းယဝ်ႉၶႃႈ။ သူတေၸၢင်ႈၵူၼ်းဢွၵ်ႇၶၢဝ်ႇႁႃႉ ဢမ်ႇၼၼ် သူတေၶိုၼ်းမူၼ်ႉမႄးၶိုၼ်းဝႃႈ မိူဝ်ႈဢွၼ်တၢင်းၼႆႉ တႆးလီတေႃႇႁဝ်းၵႃႈႁိုဝ် ယဝ်ႉတႆးတႃႇတေဢွၼ်ႁူဝ်ၼၼ်ႉ သမ်ႉၵႂႃႇပိုင်ႈဢိင်ၸုမ်းသိုၵ်းဝၢၼ်ႈႁႆး ဢၼ်ငိူဝ်ႈၼၼ်ႉႁေ ၸင်ႇလႆႈၸပ်းငိူဝ်ႈသိုၵ်းဝၢၼ်ႈႁႆးၶႃႈယဝ်ႉၼေႃႈ။ ဢၼ်ၼႆႉၶႃႈ ယိၼ်းၸူမ်းၼႆ မႂ်ႇသုင်ၵူႈၵေႃႉၶႃႈ။